ယူႇတီႈတပ်ႉသိုၵ်းမၢၼ်ႈလၢတ်ႈဝႃႈ ႁႂ်ႈတပ်ႉသိုၵ်းလွႆတဢၢင်း TNLA ထွႆဢွၵ်ႇပၼ်ထႅင်ႈသီႇဝဵင်း တေပဵၼ်ဝဵင်းသင်လၢႆလၢႆသေဢမ်ႇၵႃး လႄႈ ၼႂ်းပွတ်းႁွင်ႇႁဝ်းၶႃႈ ပိုၼ်ႉတီႈဢၼ်တပ်ႉသိုၵ်းလွႆတဢၢင်း TNLA ၵုမ်းၵမ်ဝႆႉၼၼ်ႉၶႃႈၼေႃႈ။ ပီႈၼွင်ႉၵူၼ်းမိူင်းၼႂ်းၸိုင်ႈတႆးႁဝ်းၶႃႈ ၵူႈၵေႃႉၵေႃႉ ႁႂ်ႈလႆႈမေႃၾၢင်ႉယူႇၾၢင်ႉၵိၼ်ၵၼ်ၶႃႈၼေႃႈ။ လႄႈ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးဢုပ်ႇၵၼ် လႄႈ ႁဝ်းၶႃႈမႃးလဝ်ႈလၢတ်ႈၵႂႃႇၸွမ်းၵၼ် ၵဵဝ်ႇၵပ်းလွင်ႈၶၢဝ်ႇႁူဝ်ၼႆႉၶႃႈၼေႃႈ။ လႄႈ ထိုင်မႃးဝၼ်းမိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 19 5 လိူၼ် ပီ 2026 လႄႈ ဢၼ်ၼႂ်းသိုဝ်ႇၶၢဝ်ႇမၢၼ်ႈ လႄႈ သိုဝ်ႇၶၢဝ်ႇတႆး တင်းၼမ်တင်းလၢႆၶႃႈၼေႃႈ လူင်းဝႆႉ ၵဵဝ်ႇၵပ်းလွင်ႈဝႃႈ တပ်ႉသိုၵ်းမၢၼ်ႈၼႆႉၼႆႉ ႁႂ်ႈတပ်ႉသိုၵ်းလွႆတဢၢင်း TNLA ထွႆဢွၵ်ႇပၼ်ထႅင်ႈ သီႇဝဵင်း သီႇပိုၼ်ႉတီႈၼၼ်ႉၶႃႈၼေႃႈ။ ႁႂ်ႈထွႆထွၼ်ဢွၵ်ႇ တင်းမူတ်းတင်းသဵင်ႈ တႃႇၶၢဝ်းတၢင်း 1 လိူၼ်ၼႆၶႃႈၼႃႇ။ လႄႈ မိူဝ်ႈဝၼ်းထီႉ 12 13 ၶၢဝ်းတၢင်း 2 ဝၼ်း 5 လိူၼ် ပီ 2026 ပူၼ်ႉမႃး လၢႆဝၼ်းၼႆၶႃႈၼေႃႈ။ ယူႇတီႈတပ်ႉသိုၵ်းလွႆတဢၢင်း TNLA လႄႈ တင်းတပ်ႉသိုၵ်းမၢၼ်ႈ ၵႂႃႇႁူပ်ႉထူပ်းဢုပ်ႇဢူဝ်းၵၼ် တီႈမိူင်းၶႄႇ တီႈၶုၼ်မိင်းသေလႄႈ မီးၶေႃႈတူၵ်းလူင်း ၵေႃႈပႆႇလႆႈဝႃႈၵွၼ်ႇ။ သိုၵ်းလွႆတႄႉၵေႃႈ ပႆႇဝႃႈႁိုဝ် ပႆႇႁၼ်တွပ်ႇမႃးၶႃႈၼေႃႈ။ လႄႈ ယူႇတီႈတပ်ႉသိုၵ်းမၢၼ်ႈတႄႉၵေႃႈ လၢတ်ႈဝႃႈ ႁႂ်ႈတပ်ႉသိုၵ်းလွႆတဢၢင်း TNLA ၼႆႉၼႆႉ ထွႆထွၼ်ဢွၵ်ႇပၼ် ၼႂ်းသီႇဝဵင်း သီႇပိုၼ်ႉတီႈ မိူၼ်ၼင်ႇ ဝဵင်းၼမ်ႉတူႈ ဝဵင်းၼမ်ႉၶမ်း လႄႈ ဝဵင်းမိူင်းလူင် လႄႈ တင်းဝဵင်းမိူင်းငေႃႉၼႆၶႃႈၼေႃႈ။ တင်းမူတ်း သီႇပိုၼ်ႉတီႈ သီႇဢွင်ႈတီႈ သီႇဝဵင်းၼႆၶႃႈၼႃႇ။ ဢၼ်ၼႆႉ ႁႂ်ႈထွႆထွၼ်ဢွၵ်ႇ တႃႇၶၢဝ်းတၢင်း 1 လိူၼ်ၼႆၶႃႈၼေႃႈ။ ပၼ်ၶၢဝ်းတၢင်း 1 လိူၼ်။ ဢၼ်ၼႆႉ ၸိူင်ႉႁိုဝ်ၶႃႈလႃႇ ပေႃးၼႆၸိုင်ၼႆႉ တပ်ႉသိုၵ်းလွႆတဢၢင်း TNLA ၶဝ်ၼႆႉၼႆႉ မိူဝ်ႈၽွင်းပၢင်တိုၵ်း ၽႅၼ်ၵၢၼ်ယၢၼ်ႇသိုၵ်း 1027 ၼၼ်ႉၶႃႈၼေႃႈ။ ဢမ်ႇဝႃႈတေပဵၼ်တပ်ႉသိုၵ်း ရၶႅင်ႇ AA လႄႈ တပ်ႉသိုၵ်းလွႆတဢၢင်း TNLA လႄႈ တင်းတပ်ႉသိုၵ်းၶႄႇၵူဝ်းၵၢင်ႉ MNDAA ၵၼ်ႉၶတ်းၸႂ်တိုၵ်းသိမ်းဢဝ် တႃႇတေလႆႈမႃး ဝဵင်းၼႂ်းၸိုင်ႈတႆး မိူင်းတႆးပွတ်းႁွင်ႇႁဝ်းၶႃႈ လၢႆလၢႆၸႄႈဝဵင်း မိူၼ်ၸိူင်ႉၼင်ႇ ၵူဝ်းၵၢင်ႉဢုပ်ႉဝႆႉယူႇလႄႈသင် လႄႈ ဢၼ်တပ်ႉသိုၵ်းလွႆတဢၢင်း TNLA ၶဝ်ဢုပ်ႉဝႆႉယူႇၸိူင်ႉၼႆလႄႈသင်ၼႆႉ ၵၼ်ႉဢွၼ်ၵၼ်ၶတ်းၸႂ်တိုၵ်းမႃးသိမ်းမႃးၶႃႈၼေႃႈ။ ၼႂ်းသမ်ႉဝႃႈ ၼႂ်းၶၢဝ်းတၢင်း 1 လိူၼ် ထုၵ်ႇလီလႆႈထွႆပၼ်တင်းသဵင်ႈတင်းမူတ်းၼႆတႄႉၵေႃႈ ဢၼ်ၼႆႉတေပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် သင်ဝႃႈထွႆထွၼ်ဢွၵ်ႇပၼ်ၵေႃႈ ပၢင်တိုၵ်းၼႆႉတေဢမ်ႇပဵၼ်ၶႃႈၼေႃႈ။ သင်ဝႃႈဢမ်ႇထွႆထွၼ်ဢွၵ်ႇ ပေႃးၼႆၸိုင်ၼႆႉ ပၢင်တိုၵ်းၼႆႉၸၢင်ႈပဵၼ်ၶႃႈၼႃႇ။ ယွၼ်ႉၼၼ် ပီႈၼွင်ႉၼႂ်းၸိုင်ႈတႆးႁဝ်းၶႃႈ ၵူႈၵေႃႉၵေႃႉ ၵူႈတီႈတီႈၶႃႈၼေႃႈ ၽႂ်မႃးဢုပ်ႉပိူင်ႇၵႂႃႇယဝ်ႉၶႃႈၼႃႇ။ ႁဝ်းၶႃႈတႄႉၵေႃႈ ပဵၼ်ၵူၼ်းဝၢၼ်ႈၵူၼ်းမိူင်းၶႃႈၼႃႇၼေႃႈ။ ဢၼ်ထုၵ်ႇလီလႆႈၾၢင်ႉတႄႉၵေႃႈ ႁဝ်းၶႃႈထုၵ်ႇလီလႆႈၾၢင်ႉသတိ မိူၼ်ၼင်ႇထုင်းၵႂၢမ်းတႆးမီးဝႆႉဝႃႈ သူပ်းၵိၼ်မၢၵ်ႇ ႁူထွမ်ႇၵၢၵ်ႇ ဢၼ်ၼၼ်ႉၼႃႇၼႃႇ။ တေပဵၼ်ၸိူင်ႉႁိုဝ်မႃးထႅင်ႈၼႆ ႁဝ်းၶႃႈၵေႃႈဢမ်ႇလၢမ်းႁူႉလႆႈၶႃႈလူးၼေႃႈ။ ယွၼ်ႉၼၼ် သင်ဝႃႈ တပ်ႉသိုၵ်းလွႆတဢၢင်း TNLA ၶဝ်ၼႆႉ ဢမ်ႇယွမ်းထွႆ ပေႃးၼႆၸိုင်ၼႆ ၸၢင်ႈပဵၼ်ပၢင်တိုၵ်း ပၢင်သိုၵ်းပၢင်သိူဝ် ဢၼ်ယႂ်ႇလူင်ထႅင်ႈ ပွၵ်ႈၵမ်းၼိုင်ႈၵေႃႈ ၸၢင်ႈပဵၼ်လႆႈၼၼ်ႉၶႃႈၼႃႇၼေႃႈ။ ယွၼ်ႉၼၼ် ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႇၶဝ် ဢၼ်ၼႆႉတႄႉၵေႃႈ ၶၢဝ်ႇၵေႃႈဝႃႈ ၾၢင်ႉသတိတိူၼ်ပၼ်ၵၼ်ၵေႃႈဝႃႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းႁူဝ်ၼႆႉၶႃႈၼေႃႈ ၼႂ်းမိူင်းၸိုင်ႈတႆးပွတ်းႁွင်ႇႁဝ်းၶႃႈၼႆႉ တေပဵၼ်ၸိူင်ႉႁိုဝ်မႃးထႅင်ႈ တေလႅၵ်ႈလၢႆႈမႃးထႅင်ႈၸိူင်ႉႁိုဝ်ၼႆ ပေႃးဝႃႈမၼ်းၶိုပ်ႈၼႃႈမႃးၼႆ ၸင်ႇၵွႆႈမႃးဢပ်ႉတဵတ်ႉပၼ်ပီႈၼွင်ႉတႆးၵေႃႉတႆးသဵဝ်ႇၶဝ်ထႅင်ႈၵမ်းၼိုင်ႈၶႃႈၼေႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။